ၶႃႈ ၵႂႃႇႁဵၼ်းၵီႇတႃႇတီႈလႂ် မီးတႆးၵေႃႉလၢႆၵေႃႉထၢမ်မႃးၼမ်တႄႉၶႃႈ။ ၶႃႈၵႂႃႇႁဵၼ်းၼႆႉ တေပဵၼ်တီႈ သမ်ႇရူင်း ၵုင်းထဵပ်ႈၶႃႈဢေႃႈ၊ တေပဵၼ်တီႈၵူၼ်းတႆးႁဝ်းၶႃႈဢေႃႈ၊ တေပဵၼ်တီႈၶူးၽဵတ်ႉၶႃႈၼႄႇ။ ယဝ်ႉၵေႃႈ ၶႃႈႁူႉၸၵ်းပီႈၶဝ်မႃးၼႄႇၼႄႇ ၸဵမ်မိူဝ်ႈ 3 ပီပူၼ်ႉမႃး မိူဝ်ႈၶႃႈတေၸႃႉမႃးမိူင်းထႆးႁႄၵေႃႈ ပႆႇမီးဝတ်းမီးဝႂ်ဢီႈသင် ႁၼ်ပီႈၶဝ်ၼိူဝ်ဢွၼ်ႇလၢႆး ၵႂႃႇလဵၼ်ႈၵီႇတႃႇတီႈၼႆႈ ပဵၼ်ၸုမ်းတႆးၵေႃႉႁႄၵေႃႈ ၵႂႃႇလဵၼ်ႈတီႈဢၼ်ပိူၼ်ႈပဵၼ်ၶွင်ႉႁႂ်ႈၼၼ်ႉၶႃႈၼႄႇ။ ၶႃႈၼႄႇ ဢူဝ်ႈ ၶွႆဝႃႈၶွႆ ဢူၼ်ႈဝႃႈ ဝၼ်းလႂ် ႁဝ်းတေမီးၸၢတ်ႈပၢၼ်ၸိူင်ႉၼၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ၸူဝ်ႈၶိုၼ်း လႆႈပိူင်ၶၢဝ်းယၢမ်းသုၼ်ႇတူဝ်ၸဝ်ႈၵဝ်ႇႁႄလႄႈၼႆႉ ၸူဝ်ႈၶိုၼ်းတိတ်းတေႃႇၵႂႃႇႁႃပီႈၶဝ်ဝႃႈ ၶႂ်ႈမေႃၶႂ်ႈၽိုၵ်းၼႆႁႄၵေႃႈ ၸူဝ်ႈၶိုၼ်းၵႂႃႇၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်း ၵွၼ်ႇႁဝ်းဢမ်ႇပႆႇႁဵၼ်းၼႆၼႆႉ ပီႈၶဝ်တေထၢမ်ဢွၼ်တၢင်းၵွၼ်ႇဝႃႈ ႁဝ်းသမ်ႉၶႂ်ႈပဵၼ်ထိုင်ၸၼ်ႉလႂ်ၽွင်ႈလႃႇ၊ ႁဝ်းသမ်ႉၶႂ်ႈပဵၼ်တႄႉတႄႉယူႇႁႃႉ၊ ဢမ်ႇၸႂ်ႈၵေႃႈ ၶႂ်ႈတွႆႇလဵၼ်ႈလဵၼ်ႈ ႁႄၵေႃႈ ႁွင်ႉၵႂၢမ်းၸွမ်းလဵၼ်ႈလဵၼ်ႈၵူၺ်းႁႃႉၼႆ ပီႈၶဝ်ၵေႃႈတေထၢမ်တူၺ်းၸိူင်ႉၼႆဢွၼ်တၢင်းၶႃႈ။ သူၼ်ႇတီႈတႄႉၵေႃႈ တေထၢမ်ဝႃႈ ၵႃႈၶၼ်မၼ်းၵႃႈႁိုဝ်ၼၼ်ႉတႄႉၵေႃႈၼႆ ၸူဝ်ႈၶိုၼ်း ထၢမ်ၵႂႃႇတီႈပီႈၶဝ်လႆႈၶႃႈ။ ၶႃႈတေပၼ်မၢႆၾူၼ်း ယဝ်ႉၵေႃႈ မၢႆၾဵတ်ႉပီႈၶဝ်ဝႆႉၶႃႈၼႄႇ။ ႁႄၵေႃႈ 1 ဝူင်ႈၼႆႉၼႄႇ 1 ဝူင်ႈၼႆႉတေပဵၼ် 1 ဢႃးတိတ်ႉၶႃႈ။ 1 ဝူင်ႈၼႆႉၵေႃႈ တေပဵၼ် 1 ဝၼ်းၼၼ်ႉၶႃႈၼႄႇ။ ၵေႃႈ 1 လိူၼ်ၵေႃႈ တေပဵၼ် 4 ဝၼ်းၶႃႈ တီႈဢၼ်ၵႂႃႇသွၼ်။ ပီႈၶဝ်ၸႂ်ယၢဝ်း ယဝ်ႉၵေႃႈ ၸႂ်ယဵၼ် ယဝ်ႉၵေႃႈ လၢတ်ႈပၼ်ႁႂ်ႈ ႁဵတ်းႁႂ်ႈႁဝ်းပွင်ႇၸႂ်ငၢႆႈတႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ မၼ်းဢူဝ်ႇၶေႇဢႃႉ ဢေႃႈၶႃႈ တေပဵၼ်တီႈၵူၼ်းတႆးႁဝ်းၼင်ႇၵၼ်လႄႈၼႆႉ ႁဝ်းၵေႃႈထွမ်ႇပွင်ႇၵႂၢမ်းၵၼ်လႄႈ ယဝ်ႉၵေႃႈ ႁဝ်းၵေႃႈတိူဝ်းပွင်ႇၸႂ်ငၢႆႈၵႂႃႇထႅင်ႈတၢင်းၼိုင်ႈ ႁႂ်ႈၼႆၶႃႈ။ ဢေႃႈ ပီႈၶဝ်ၵတ်ႉၶႅၼ်ႇတႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ ၸိူဝ်းတီႈဢၼ်ၶႂ်ႈမီးပဝ်ႉမၢႆဝႆႉယူႇယဝ်ႉဝႃႈ ၶႂ်ႈပဵၼ်ၽၢႆႇတၢင်းၼႆႉ ၶႂ်ႈႁဵၼ်းႁူႉမၼ်းၼႆၶႃႈ ၶႂ်ႈဝႃႈဢဝ်တီႈသုတ်းၶႃႈၼႃႇ။ ယွၼ်ႉပိူဝ်ႈသင် ႁဝ်းမႃးယူႇမိူင်းပိူၼ်ႈၼႆၵေႃႈ ၼႄႉၼွၼ်းဝႃႈ ၵူၼ်းၼုမ်ႇႁဝ်း ဢမ်ႇၸႂ်ႈဝႃႈ ၶႂ်ႈမႃးႁႃငိုၼ်းလွင်ႈလဵဝ်ၵႃႈ ပဵၼ်ႁိုဝ်ၵေႃႈယဝ်ႉဝႃႈ ႁဝ်းၶႂ်ႈမႃးလႆႈတၢင်းႁူႉပိင်ႇၺႃႇ တီႈၼႂ်းမိူင်းပိူၼ်ႈပႃးလႄႈ ႁဝ်းတၢင်ႇၵႆမႃးၼၼ်ႉတႄႉၵေႃႈ ၼႄႉၼွၼ်းလႄႈၶႃႈ ၶႂ်ႈဝႃႈ ယႃႇပေၵုမ်ႇၸိူင်ႉၶၢဝ်းယၢမ်းဢၼ်ၸဝ်ႈၵဝ်ႇၶႂ်ႈပဵၼ် ၵေႃႈၶဝ်ႈ ၽိုတ်ႉၶဝ်ႈမၼ်းႁႂ်ႈလႆႈ ၽိုတ်ႉၶဝ်ႈၽိုၵ်းႁႂ်ႈလႆႈ ၼၼ်ႉၶႃႈၼႃႇၼႄႇ။ ဢၼ်ၼႆႉဢၼ်ၼိုင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။